ၾဵတ်ႉပုၵ်ႉ ၸၢႆႇငိုၼ်းပၼ်ၶႃႈ မိူဝ်ႈဝၼ်းထီႉ 24 လိူၼ်ထီႉ 5 ၼႆႉၶႃႈၼေႃႈ။ ၵေႃႈမၼ်းလႆႈမီးလၢႆၵေႃႉၼႃႇ ထၢမ်မႃးဝႃႈ ၶႃႈႁဵတ်းၸိူင်ႉႁိုဝ်ၵေႃႈ လႆႈငိုၼ်းတီႈၼႂ်းၾဵတ်ႉပုၵ်ႉ ယဝ်ႉၵေႃႈလႆႈၵႃႈႁိုဝ် လၢႆးလႆႈမၼ်းသမ်ႉပဵၼ်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၸူဝ်ႈၶႃႈႁဵတ်းမႃးၼႆႉ ၼႆၸိုင် ၶႃႈတေလႆႈယူႇ ငိုၼ်းတေႃႇလႃႇၼႆႉ 2,336.99 တေႃႇလႃႇၶႃႈၼေႃႈ။ တေပဵၼ်ၼႆ ထႆးၵေႃႈတေပဵၼ် 80,000 ပၢႆႁဵင် 82 ၶႃႈၼႃႇ။ ပေႃးပဵၼ်ငိုၼ်းထႆးၶႃႈ ငိုၼ်းမၢၼ်ႈၵေႃႈတေပဵၼ်ယူႇ 68 သႅၼ်ၶႃႈၼေႃႈ။ ၸူဝ်ႈၶႃႈႁဵတ်းမႃးၼႆႉၶႃႈ ၼႂ်းလၢႆးၼႆႉပဵၼ်လၢႆးလႆႈတီႈၼႂ်းၾဵတ်ႉပုၵ်ႉၶႃႈၼႃႇ။ ဢၼ်ၾဵတ်ႉပုၵ်ႉၶဝ်ၸၢႆႇပၼ်ငိုၼ်းႁဝ်းၶႃႈ။ ဢူဝ်ႇၶေႇ ၵမ်းၼႆႉ ၶိုၼ်းၵႂႃႇတူၺ်းဝႃႈ လိူၼ်ၼႆႉၶႃႈလႆႈ ၾဵတ်ႉပုၵ်ႉၶဝ်ၸၢႆႇပၼ်ငိုၼ်း လိူၼ်ၼႆႉၶႃႈလႆႈၵႃႈႁိုဝ်ၽွင်ႈၼႆၶႃႈၼေႃႈ။ ၵေႃႈလိူၼ်ၼႆႉၵေႃႈတေလႆႈယူႇ 6,865.37 သတၢင်ႇၶႃႈၼႃႇ ငိုၼ်းမိူင်းထႆးၶႃႈ။ ပေႃးဝႃႈပဵၼ်ငိုၼ်းမၢၼ်ႈၵေႃႈ တေတူၵ်းယူႇ 570,000 ၶႃႈၼႃႇ ပေႃးပဵၼ်ငိုၼ်းမၢၼ်ႈ လိူၼ်ၼႆႉၶႃႈ ဢၼ်ၶႃႈလႆႈငိုၼ်းတီႈၼႂ်းၾဵတ်ႉပုၵ်ႉၶႃႈၼေႃႈ။ ဢူဝ်ႇၶေႇၶႃႈ ၵမ်းၼႆႉ ပေႃးဝႃႈၵူႈၵေႃႉၶႃႈၼႃႇ ႁဵတ်းလၢႆးတၢင်းငိုၼ်းၶဝ်ႈတီႈၼႂ်းၾဵတ်ႉပုၵ်ႉႁႄႉၵေႃႈၼႆ မိူဝ်ႈႁဝ်းၶႃႈၵွင်ႉပၢၼ်ႇၼၼ်ႉၶႃႈၼႃႇ မိူဝ်ႈႁဝ်းၶႃႈၵွင်ႉယိင်းငိုၼ်းၼၼ်ႉၼႆ သင်ၸိူဝ်ႉဝႃႈပဵၼ်ပၢၼ်ႇဢၼ်သီၶဵဝ်ၼႆ ၼႆ ၶဝ်တေဢူၼ်းပၼ်ၼႆ ဢမ်ႇပၼ်ပူၼ်ႉဝၼ်းထီႉ 27 ၶႃႈၼေႃႈ။ မိူဝ်ႈၸမ်တေသဵင်ႈလိူၼ် ဢမ်ႇပၼ်ႁႂ်ႈမၼ်းပူၼ်ႉဝၼ်းထီႉ 27။ ၵူၺ်းၵႃႈ ပေႃးဝႃႈပဵၼ်ပၢၼ်ႇၵုင်းထဵပ်ႈ ဢၼ်ပဵၼ်ပၢၼ်ႇၵဝ်ႉၶႃႈၼေႃႈ ဢၼ်ဝႂ်မႆႉယွင်ႇ ဢၼ်ပဵၼ်သီသွမ်ႇၼၼ်ႉၶႃႈၼႃႇ ဢၼ်ၼၼ်ႉ ၼႆ ၶဝ်တေဢူၼ်းပၼ်ၸဝ်ႉဢိတ်းၼိုင်ႈ ယွၼ်ႉပိူဝ်ႈဝႃႈ သႃၶႃပၢၼ်ႇဢၼ်ၼၼ်ႉ ယေးငိုၼ်းဢၼ်ၼၼ်ႉၼႆ မၼ်းတေမီးတီႈမိူင်းသိင်ႇၵပူဝ်ႇၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉသမ်ႉၼႆ မၼ်းတေဢူၼ်းမႃးပၼ်ႁဝ်း ထိူင်းဢိတ်းၼိုင်ႈ ၵူၺ်းၵႃႈၵေႃႈ ဢမ်ႇပဵၼ်ႁၢင်ႈၵၼ်ၶႃႈၼေႃႈ။ ၵမ်းၼႆႉ လိူၼ်ၼႆႉ မိူဝ်ႈလိူၼ်ပူၼ်ႉၼၼ်ႉ ၶႃႈသမ်ႉလႆႈၵႃႈႁိုဝ်လႃႇၼႆ မိူဝ်ႈလိူၼ်ထီႉ 4 ၼၼ်ႉၶႃႈၼႃႇ မိူဝ်ႈလိူၼ်ထီႉ 4 ၼၼ်ႉ ၶႃႈလႆႈယူႇ 15,731.17 သတၢင်ႇၶႃႈၼေႃႈ ငိုၼ်းမိူင်းထႆး။ မိူဝ်ႈလိူၼ်ထီႉ 3 ၼၼ်ႉသမ်ႉ ၶႃႈလႆႈယူႇ 15,963 ၶႃႈ။ ၼႂ်းသွင်လိူၼ်ၼႆႉ ပွင်ၵၼ် ၼႆ ၶႃႈတေလႆႈယူႇငိုၼ်းမၢၼ်ႈ 26 သႅၼ်ၶႃႈၼေႃႈ သွင်လိူၼ် လိူၼ်ထီႉ 3 ႁႄႉ လိူၼ်ထီႉ 4 ၶႃႈ။ ပေႃးပဵၼ်ငိုၼ်းထႆးၵေႃႈ တေပဵၼ် 31,694 ၶႃႈၼေႃႈ ငိုၼ်းထႆး။ ဢူဝ်ႇၶေႇ ၵမ်းၼႆႉ ႁဝ်းၶႃႈမႃးၵႂႃႇတူၺ်းဝႃႈ ဢၼ်ပဵၼ်ၶႃႈႁဵတ်းၸိူင်ႉႁိုဝ်ႁႄႉၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၵေႃႈ ႁဝ်းသမ်ႉတေလႆႈၵႂႃႇတူၺ်းတီႈလႂ်ၽွင်ႈၼႆ ၶႃႈတေမႃးၵႂႃႇၼႄ တီႈၼႆႈၼႆႉၶႃႈၼႃႇ တီႈလၢႆးတူၺ်းမၼ်းၶႃႈ။ သုတ်းၶဝ်ႈမႃးတီႈၼႂ်းၾဵတ်ႉသုၼ်ႇတူဝ်ႁဝ်းႁႄႉၵွၼ်ႇၶႃႈၼေႃႈ။ ဢၼ်ၼႆႉ တေ ပေႃးဝႃႈ ယႃႇပေၶဝ်ႈတီႈၼႂ်းပဵတ်ႉၶႃႈၼေႃႈ။ ပေႃးၶဝ်ႈတီႈၼႂ်းပဵတ်ႉၼႆႉ ႁဝ်းၶႃႈတေဢမ်ႇၸၢင်ႈတူၺ်းၶႃႈ။ ပေႃးဝႃႈႁဝ်းၶႃႈတူၺ်းၼႆႉ တေလႆႈၶဝ်ႈမႃးတီႈၼႂ်းၾဵတ်ႉသုၼ်ႇတူဝ်။ ဢၼ်ၼႆႉၵေႃႈတေပဵၼ်ပဵတ်ႉၶႃႈၶႃႈၼေႃႈ။ ဢူဝ်ႇၶေႇ ၶိုၼ်းၶဝ်ႈၵႂႃႇတီႈၼႂ်းၾဵတ်ႉသုၼ်ႇတူဝ်။ ယဝ်ႉၵေႃႈ ၼႂ်းၾဵတ်ႉသုၼ်ႇတူဝ်ႁဝ်း ၼႆၸိုင် တဵၵ်းၶဝ်ႈၵႂႃႇတီႈႁၢင်ႈ ဢူဝ်ႇၶေႇ တဵၵ်းၶဝ်ႈၵႂႃႇတီႈၼႆႈၶႃႈၼေႃႈ တီႈႁၢင်ႈသၢမ်ထႅဝ်ၼႆႉၶႃႈ တဵၵ်းၶဝ်ႈတီႈၼႆႈ။ ပေႃးတဵၵ်းၶဝ်ႈၵႂႃႇတီႈၼႆႈယဝ်ႉယဝ်ႉၼႆၸိုင် လၢၵ်ႈၶိုၼ်ႈမႃးဢိတ်းၼိုင်ႈ ႁႄႉၵေႃႈမႃးတဵၵ်းသႂ်ႇတီႈႁၢင်ႈမၢၵ်ႇလေႃႉၼႆႉၶႃႈ။ တဵၵ်းသႂ်ႇတီႈၼႆႈၼႆႉၶႃႈၼႃႇ မၼ်းၵေႃႈတေဢွၵ်ႇမႃးၶိုင်ႈမိုဝ်း။ ပေႃးၼႆၵေႃႈ ႁဝ်းၶႃႈၶိုၼ်းတဵၵ်းသႂ်ႇတီႈႁၢင်ႈၵူၼ်းၼႆႉၶႃႈၼႃႇ။ ၶႃႈၵေႃႈဢမ်ႇႁူႉ ၶႃႈၵေႃႈဢမ်ႇႁူႉဢင်းၵိတ်ႉၶႃႈၼေႃႈ။ တဵၵ်းၸွမ်းၶႃႈ ၶႃႈၼႄၼႆႉၵေႃႈ မၼ်းတေၾဵတ်ႉပုၵ်ႉတေမိူၼ်ၵၼ်ၵူႈဢၼ်ၼႆၶႃႈၼေႃႈ။ တဵၵ်းၶဝ်ႈတီႈႁၢင်ႈၵူၼ်းၼႆႉ ပေႃးဝႃႈတဵၵ်းၶဝ်ႈၵႂႃႇတီႈႁၢင်ႈၵူၼ်းယဝ်ႉယဝ်ႉၼႆ ၶိုၼ်းမႃးတဵၵ်းႁၢင်ႈတီႈထႅဝ်သၢမ်ၼႆႉၶႃႈ တီႈႁၢင်ႈၵၢတ်ႉၼႆႉ PAY ဢၼ်ၼႆႉၶႃႈၼႃႇ တဵၵ်းၶဝ်ႈတီႈၼႆႈလႃႈ။ ယဝ်ႉၵေႃႈ ၶိုၼ်းမႃးတဵၵ်းထႅဝ်မၢႆသၢမ်ၼႆႉၶႃႈၼႃႇ ထႅဝ်မၢႆသၢမ်ၼႆႉၶႃႈ တၢင်းတႂ်ႈၼႆႉၶႃႈၼႃႇ PAYOUST TS ၼႆႉၶႃႈၼေႃႈ တဵၵ်းၶဝ်ႈတီႈၼႆႈလႃႈ။ ပေႃးဝႃႈတဵၵ်းၶဝ်ႈတီႈၼႆႈယဝ်ႉ ၶိုၼ်းမႃးတဵၵ်းသႂ်ႇတီႈ TRAN ၼႆႉၶႃႈၼေႃႈ။ ပွင်ႇႁၢင်ႈၼႆႉၵေႃႈ ၶႃႈဢမ်ႇႁူႉၶႃႈ ဢတိၵလူဝ်ႇၶႂ်ႈလႆႈငိုၼ်းၼႆၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၶိုၼ်းမႃးတူၺ်းၶႃႈ ၼႆႉတေပဵၼ်လၢႆးလႆႈ ဢၼ်တီႈတၢင်းၾဵတ်ႉပုၵ်ႉဢူၼ်းပၼ်ၶႃႈၶႃႈၼေႃႈ။ ၼႆႉၼႆႉ တေပဵၼ်လၢႆးလႆႈၼႆႉ ဢၼ်ၶႃႈလႆႈယူႇ 6,000 ပၢႆၼႆႉၵေႃႈ တေပဵၼ်လိူၼ်မေႇၼႆႉၶႃႈၼေႃႈ တေပဵၼ်လိူၼ်ထီႉ 5 ၼႆႉၵေႃႈ ၶဝ်တေတႅပ်းယွတ်ႈမၼ်းၼႆႉ တေပဵၼ်ယူႇဝၼ်းထီႉ 22 ၶႃႈၼေႃႈ။ ၵူၺ်းၵႃႈ ၶဝ်ဢူၼ်းငိုၼ်းမႃးဝၼ်းၼႆႉ ဝၼ်းထီႉ 24 ႁႄႉၵေႃႈ တေလႆႈယူႇ 200 တေႃႇလႃႇပၢႆၶႃႈၼႃႇ။ လိူၼ်ၼႆႉ ၶႃႈၵေႃႈဢမ်ႇႁႅင်းတႄႉတႄႉ ယွၼ်ႉပိူဝ်ႈႁႃၼႆႉ ၶႃႈၵေႃႈၵၢၼ်ၼႅတ်ႉႁႄႉၵေႃႈ ဢမ်ႇၸူးလႆႈ လႆႈပၵ်းၸႂ်သႂ်ႇဢီႈသင်တႄႉတႄႉၶႃႈၼေႃႈ။ ၵေႃႈမၼ်းလႄႈ ၼႆႉတေပဵၼ်တႃႇဢေႇပရႄႇၼႆႉ တွၼ်ႈတႃႇလိူၼ်ထီႉ 4 ၶႃႈၼႃႇ ႁႄႉၵေႃႈလႆႈ 400 ပၢႆ လိူၼ်ထီႉ 3 ၼႆႉၵေႃႈ တေပဵၼ်ယူႇ 400 တေႃႇလႃႇပၢႆၶႃႈ။ ဢၼ်ၼႆႉၶႃႈၼႃႇ 3719 ၼႆႉ တေပဵၼ်မၢႆပၢၼ်ႇၶႃႈၶႃႈ ၼႆႉတေပဵၼ်မၢႆယိူင်းငိုၼ်းၶႃႈၶႃႈၼေႃႈ။ ၼႆႉၵေႃႈ တေပဵၼ်တင်းမူတ်း ဢၼ်ၶႃႈလႆႈ တီႈၼႂ်းၾဵတ်ႉပုၵ်ႉၶႃႈ။ ၵေႃႈမႃးတူၺ်းတီႈၼႆႈ ဢၼ်ၶဵဝ်ၶဵဝ် ၶဵဝ်ၶဵဝ် ၸိူင်ႉၼႆၶႃႈၼႃႇ တေပဵၼ်ၸိူင်ႉၼႆၶႃႈ။ ယဝ်ႉၵေႃႈ ဢၼ်ပေႃးၶဝ်ၸၢႆႇယဝ်ႉယဝ်ႉၼႆၵေႃႈ ၶဝ်တေၼႄဝႆႉႁၢင်ႈပၢၼ်ႇႁဝ်းၸိူင်ႉၼႆၶႃႈၼႃႇ ဝႃႈၶဝ်ၸၢႆႇပၼ်ႁဝ်းယဝ်ႉယဝ်ႉၼႆ ၼႆၵေႃႈ တေပဵၼ်တီႈတူၺ်းမၼ်းၶႃႈ။ ယဝ်ႉၵေႃႈ ဢၼ်မိူဝ်ႈႁဝ်းၶႃႈ သင်ၵေႃႈ မိူဝ်ႈႁဝ်းၶႃႈ ဢမ်ႇဝေႃးၵေႃႈ ၽိုၵ်းႁႂ်ႈၼၼ်ႉ ႁႂ်ႈၵေႃႈ ဢႅင်ႇဢဝ်တေႃႇထိုင်မိူင်းလႅင်းဢႃႈ ႁႂ်ႈၵေႃႈ လုၵ်ႉၶဝ်ႈၵၢၼ် ႁႂ်ႈသုတ်းလပ်းသုတ်းၼွၼ်း တီႈၼႂ်းၵၢၼ် ဝႃႈၸိူင်ႉၼႆ ႁႂ်ႈၼႆဢေႃႈၶႃႈၼေႃႈ။ ႁႂ်ႈၵေႃႈ ႁဝ်းထိုင်တီႈဝႃႈ ႁဝ်းၶႃႈဢမ်ႇမေႃဢီႈသင်လိၵ်ႈ ဢၼ်ပဵၼ်ၸၼ်ႉသုင် ၸၼ်ႉသုင်ႁႅင်း ဢလႃးပႃးလဵၼ်း ၼႆသေတႃႉၵေႃႈ ယူႇတီႈႁဝ်းတိုဝ်ႉ ယူႇတီႈၵၢၼ်ႁဝ်းၶႃႈတိုဝ်ႉ ယဝ်ႉၵေႃႈ ၸိုၼ်ႈၼႆ ႁဵတ်းတိၵ်းတိၵ်းၼၼ်ႉတႄႉ မၼ်းတိုၼ်းၵႂႃႇလႆႈၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် တွၼ်ႈတႃႇၶႃႈ တူဝ်ထူပ်းၽႂ်ၵေႃႈ ၶႃႈတိုဝ်ႉမႃးၶႃႈၼေႃႈ။ ယဝ်ႉၵေႃႈ သုၼ်ႇတူဝ်ၶႃႈၶႃႈၼေႃႈ ၶႃႈၵေႃႈတေပိုတ်ႇဝႆႉပၼ် ၵဵဝ်ႇၵပ်းလူၺ်ႈလွင်ႈပၢင်သွၼ်တတ်းတေႃႇဝီႇတီႇဢူဝ်ႇ ၼႆႉပႃးမိူၼ်ၵၼ်ၶႃႈ ဝႃႈၶႃႈ သုၼ်ႇတူဝ်ၶႃႈၶႃႈၼေႃႈ ၶႃႈဝူၼ်ႉၸိူင်ႉႁိုဝ် ၼိူဝ်ၵၢၼ်တတ်းတေႃႇဝီႇတီႇဢူဝ်ႇ ယဝ်ႉၵေႃႈ ၶႃႈႁၢမ်ႈၸႂ်ႉလွၵ်းလၢႆးၸိူင်ႉႁိုဝ် ၶႃႈၸႂ်ႉထႅၵ်ႉၼိၵ်ႉၼႆႉ ထႆးၶဝ်ဝႃႈထႅၵ်ႉၼိၵ်ႉ ၶႃႈၸႂ်ႉလွၵ်းလၢႆးၸိူင်ႉႁိုဝ် ႁႂ်ႈၵေႃႈ ပႆၵၢၼ်မႃး တူဝ်ထူပ်းၶႃႈ ၸိူင်ႉၼႆ ၶႃႈတေသွၼ်ပၼ်တီႈၼႂ်းပၢင်သွၼ်တတ်းတေႃႇဝီႇတီႇဢူဝ်ႇၶႃႈၶႃႈ။ ပေႃးပဵၼ်ငိုၼ်းထႆးၼႆႉ ၶႃႈတေယွၼ်းဝႆႉယူႇ 5500 ၶႃႈၼေႃႈ 5500။ ပေႃးဝႃႈပဵၼ်ငိုၼ်းမၢၼ်ႈၼႆႉ ၶႃႈတေယွၼ်းဝႆႉယူႇ 450,000 ၶႃႈ။ ႁႂ်ႈၵေႃႈ မၢင်ၸိူဝ်းၵေႃႈ မႃးလၢတ်ႈႁင်းၶႃႈဝႃႈ ႁဵတ်းသင်သူပေႉယွၼ်းၵႃႈၶႃႈၼေႃႈ ႁဵတ်းသင်သူပေႉလေႃးၽလႃႇ ဝႃႈၸိူင်ႉၼႆၶႃႈၼေႃႈ ႁဵတ်းသင်သူပေႉလေႃးၽ ႁဵတ်းသင်သူပေႉယွၼ်းၵႃႈ ပေႃးတၼ်းၼၼ်ႉလႃႇၼႆ မၢင်ၸိူဝ်းၵေႃႈ မႃးဝႃႈၸိူင်ႉၼႆၶႃႈၼေႃႈ။ ၶႃႈၶႂ်ႈဝႃႈ ပေႃးဝႃႈၵူၼ်းဢၼ်ၶႂ်ႈပဵၼ်တႄႉတႄႉ ၼႆသေ ယဝ်ႉၵေႃႈ ယိူင်းဢၢၼ်းတႃႇတေပဵၼ်တႄႉတႄႉၼႆ ဢၼ်ၼႆႉမၼ်းလႆႈၵႃႈၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ ၶႃႈဝႃႈၼၼ်လႃႇၼႆ တွၼ်ႈၼင်ႇလိူၼ်ၼႆႉ ၶႃႈႁဵတ်းဝီႇတီႇဢူဝ်ႇလူင်းၼႆႉ ဢမ်ႇၵႃႈႁိုဝ်ၶႃႈ ယွၼ်ႉပိူဝ်ႈၵၢၼ်ၶႃႈမၼ်းၼႅတ်ႈၼႃႇ ဢလႃးႁႄႉၵေႃႈ ၶႃႈဢမ်ႇတၼ်းလႆႈႁဵတ်းဝီႇတီႇဢူဝ်ႇဢီႈသင်လူင်းတႄႉတႄႉ ၶႃႈၵေႃႈၸင်ႇဝႃႈလႆႈ 6865 ၵူၺ်း။ လိူၼ်ၼႆႉၵေႃႈလႆႈယူႇ 570,000 ဢေႃႈၶႃႈၼႃႇ 570,000 ဢေႃႈၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၼႆႉပဵၼ် 570,000 ၼႆႉ လိူၼ်လဵဝ်ၶႃႈၼႃႇ ၼႆႉ လူၺ်ႈတီႈႁဝ်းၶႃႈဢမ်ႇႁဵတ်း ဢမ်ႇပဵၼ်ဢီႈႁဵတ်းဢီႈသင်တႄႉတႄႉၶႃႈ တႃႇၶႃႈလိူၼ်ၼႆႉၶႃႈၼေႃႈ။ ႁႄႉၵေႃႈ လိူၼ်ပူၼ်ႉၼၼ်ႉသမ်ႉ ၶႃႈလႆႈယူႇ 15,000 15,000 ၼႆႉ တူၵ်းယူႇငိုၼ်းမိူင်းႁဝ်းၼႆႉ တူၵ်းယူႇ 1,400,000 ၶႃႈၼႃႇ။ ၼႂ်းလိူၼ်လဵဝ်ၶႃႈၼႃႇ လႆႈငိုၼ်းတီႈၼႂ်းၾဵတ်ႉပုၵ်ႉ 1,400,000 ငိုၼ်းမၢၼ်ႈၶႃႈ။ တွင်းဝႃႈ ပေႃးဢဝ်တူဝ်ၶႃႈၼႆႉ ယွၼ်ႉပိူဝ်ႈသင်ဢႃႇၼႆႉ ပဵၼ်တီႈၶႃႈ ပဵၼ်တီႈႁဝ်းဢမ်ႇၵတ်ႉၶႅၼ်ႇၼႃႇၼေႃႈ ႁဝ်းဢမ်ႇၵတ်ႉၶႅၼ်ႇ ႁႄႉၵေႃႈ ႁဝ်းလႆႈတိုဝ်ႉဢဝ်ၼူၵ်ႇတိုၵ်း ႁႄႉၵေႃႈ တိုဝ်ႉမႃးတႄႉတႄႉဝႃႈဝႃႈ။ ၶႃႈဝူၼ်ႉဝႃႈ တွၼ်ႈတႃႇၶႃႈတေမႃးထိုင်ၸုတ်ႇၼႆႉၼႆႉၶႃႈ မိူၼ်ၸိူင်ႉဝႃႈ ႁဝ်းလႆႈလဵပ်ႈႁဵၼ်းတင်းၼမ်မႃးၼေႃႈ ယဝ်ႉၵေႃႈ တူဝ်ထူပ်းတင်းၼမ် ႁႅမ်ၵႃႈ မၢင်ပွၵ်ႈၼႆႉၼႆႉ မိူၼ်ၸိူင်ႉၶႃႈဝႃႈမိူဝ်ႈၵႆႈဢႃႇ ၶႃႈၼႆႉပဵၼ်ၵူၼ်းတိုဝ်ႉတိုဝ်ႉ ႁဵတ်းတေႃႇထိုင်မိူင်းလႅင်း ပေႃးၶႃႈဢၢၼ်းၶႂ်ႈမေႃၼႆ ႁိုဝ်ယွႆႉႁိုဝ်လႆႈၵေႃႈ မၢင်တိၵ်းတိၵ်း ၽိုၵ်းတိၵ်းတိၵ်း ၸိူင်ႉၼၼ်ၼႃႇ ႁႄႉၵေႃႈႁဵတ်း။ ၶႃႈဝူၼ်ႉဝႃႈ ၵႃႈၶၼ်ဢၼ်ၼႆႉၼႆႉ ပေႃးဝႃႈတွၼ်ႈတႃႇၵူၼ်းဢၼ်ၶႂ်ႈပဵၼ်တႄႉတႄႉလႄႈ ၸွမ်းၼင်ႇတူဝ်ၶႃႈ ၶႃႈၶႂ်ႈသွၼ်ပၼ်ႁႂ်ႈ ၸွမ်းၼင်ႇဢၼ်ၶဝ်ၶႂ်ႈပဵၼ်ၵႂႃႇၼၼ်ႉ ၼႆၸိုင် ၶႃႈဝူၼ်ႉဝႃႈ မၼ်းဢမ်ႇလႆႈၵႃႈသေဢိတ်းၶႃႈၼႃႇ။ ၵူၺ်းၵႃႈ ပေႃးဝႃႈဢမ်ႇပႃးၸႂ်ၼႆ ၶႃႈဢမ်ႇၼႄႉၼမ်းႁႂ်ႈ ပေႃးဢမ်ႇပႃးၸႂ် ဢမ်ႇမီးဝႃႇသၼႃႇၼႆ ဢမ်ႇၼႄႉၼမ်းၶႂ်ႈႁႂ်ႈႁဵတ်းၶႃႈၼေႃႈ။ ပေႃးႁဝ်းၶႃႈဢမ်ႇပႃးဝႃႇသၼႃႇမၼ်း ၼႆၵေႃႈ ပိူၼ်ႈမႃးတူၺ်းမႃးတႃႉၵေႃႈ ႁဝ်းၵေႃႈမႃးႁူႉမႃးႁႃၸွမ်း ၼႆၵေႃႈ ၼႆၸိုင် မၼ်းတေထူးႁၢင်ႈၵွၼ်ႇၼၼ်ႉၼႃႇၼေႃႈ။ ၵေႃႈယဝ်ႉ မိူၼ်ၸိူင်ႉၶႃႈၼႆႉ ၼႆၶႃႈ ယွၼ်ႉပိူဝ်ႈသင်လႄႈ ၶႃႈလၢတ်ႈဝႃႈ ႁႂ်ႈပႃးဝႃႇသၼႃႇႁႄႉ ၸင်ႇၵွႆႈႁဵတ်းလႃႇၼႆ။ မိူၼ်ၸိူင်ႉၶႃႈဝႃႈဢႃႇ ပေႃးႁဝ်းဢမ်ႇပႃးဝႃႇသၼႃႇၼႆ ႁဝ်းဢမ်ႇႁဵတ်းလႆႈတေႃႇထိုင်မိူင်းလႅင်း ႁႂ်ႈဢမ်ႇၶၢမ်ႇၶၢၼ်တႃၼွၼ်းၼေႃႈ။ ယဝ်ႉ ၵူၼ်းၵူႈၵေႃႉၶႃႈၼေႃႈ ဢၼ်ႁဵတ်းယူႇထုပ်ႉပိူဝ်ႇ ဢမ်ႇၸႂ်ႈၵေႃႈ ဢၼ်ပဵၼ်သၢင်ႈလၢႆးလႆႈတီႈၼႂ်းၾဵတ်ႉပုၵ်ႉဝႃႈၸိူင်ႉၼႆ ၼႂ်းယူႇထုပ်ႉဝႃႈၸိူင်ႉၼႆၼႆႉ တေႁူႉလီၵူႈၵေႃႉၶႃႈၼေႃႈဝႃႈ ဢူဝ်ႈ တူဝ်ထူပ်းႁဝ်း ႁဝ်းဢဝ်ၶတ်းႁႅင်းႁႂ်ႈ တွၼ်ႈတႃႇတေလႆႈမႃးပိင်ႇၺႃႇတၢင်းမေႃၸိူင်ႉၼႆ ၼႆႁႄႉၵေႃႈ ႁဝ်းလႆႈၶတ်းႁႅင်းမွၵ်ႈၵႃႈႁိုဝ်ၼၼ်ႉၼႃႇၼေႃႈ။ ယဝ်ႉၵေႃႈ ၸွမ်းၼင်ႇဢၼ်ႁဝ်းၶႃႈၶႂ်ႈႁႂ်ႈ ႁဝ်းႁဵတ်းမႃးၼၼ်ႉ ၼႆၵေႃႈ ႁဝ်းၶႂ်ႈႁႂ်ႈၵူၼ်းဢၼ်လႆႈမႃးႁဵၼ်းၼၼ်ႉၵေႃႈ လႆႈၵႂႃႇတဵမ်တီႈၼင်ႇ မိူၼ်ၼင်ႇၵေႃႉတူဝ်ၶႃႈၼႆႉ ၶႃႈၶႂ်ႈႁႂ်ႈၶဝ်ပဵၼ်ၵႂႃႇ ၸွမ်းၼင်ႇ တေႁိုဝ်ဝႃႈ ၶႂ်ႈႁႂ်ႈၶဝ်ပဵၼ်ၵႂႃႇၸွမ်းၼင်ႇဢၼ်ၶဝ်ၶႂ်ႈပဵၼ်ၼၼ်ႉၼႃႇ။ ႁႂ်ႈၶဝ်တေသွၼ်မၼ်း ယဝ်ႉမိူၼ်ၼင်ႇတူဝ်ၶႃႈ ၶႃႈႁဵတ်းၸိူင်ႉႁိုဝ်ဝူၼ်ႉတေႃႇၽူႈပၼ်ႁႅင်း ယဝ်ႉၶႃႈ ၶႃႈႁဵတ်းၸိူင်ႉႁိုဝ်ဝူၼ်ႉတေႃႇၼႅဝ်း ဢၼ်တတ်းတေႃႇ ယဝ်ႉၵေႃႈၼႂ်းၵၢၼ်တတ်းတေႃႇၼႆႉ ၶႃႈႁဵတ်းၸိူင်ႉႁိုဝ်ၽွင်ႈ ၸႂ်ႉသင်ၵေႃႈ တတ်းတေႃႇမၼ်းၸိူင်ႉၼႆ ဝိူင်ႈလင်ဝီႇတီႇဢူဝ်ႇၶႃႈ ၸိူင်ႉၼႆ ၶႃႈတေမႃးသွၼ်ႁႂ်ႈၵေႃႈပိုတ်ႇၼႄပၼ်တီႈၼႂ်းပၢင်သွၼ်ၶႃႈၶႃႈ။ တီႈၼႆႈၶႃႈတတ်းတေႃႇၸိူင်ႉၼႆၼႃႇ ၶႃႈသႂ်ႇသဵင်ၸိူင်ႉၼႆၼႃႇ ယဝ်ႉၵေႃႈ ၶႃႈသႂ်ႇဢႅပ်ႉၾႅၵ်ႉၸိူင်ႉၼႆၼႃႇ သင်သင်ၼႆႉ ၶႃႈၵေႃႈတေလၢၵ်ႈၼႄပၼ်ၸိူင်ႉၼႆၶႃႈၼႃႇ။ ၼင်ႇႁိုဝ်ဝီႇတီႇဢူဝ်ႇၶႃႈတၢင်ႇၵႂႃႇမိူဝ်ႈၼႆႉ ၼႆ ၶဝ်ႁၼ်ဝီႇတီႇဢူဝ်ႇဢႃႇ ၵူၺ်းၵႃႈ ၶဝ်ၵေႃႈဝူၼ်ႉဝႃႈ ၶဝ်ၵေႃႈလႅပ်ႈတေၶႂ်ႈႁူႉမိူၼ်ၵၼ်ၼၼ်ႉၼႃႇၼေႃႈ ဝႃႈၶႃႈႁဵတ်းၸိူင်ႉႁိုဝ်ႁႂ်ႈၶဝ်တတ်းတေႃႇဝီႇတီႇဢူဝ်ႇႁူဝ်ၼႆႉ ႁႂ်ႈပဵၼ်မႃးဝီႇတီႇဢူဝ်ႇႁူဝ်ၼႆႉၼႆ ၶႃႈတေႁဵတ်းၸိူင်ႉၼႆပၼ်ပႃးၶႃႈ ဢဝ်တီႈၼႂ်းပၢင်သွၼ်ၶႃႈၶႃႈၼေႃႈ။ ယဝ်ႉၵေႃႈ တွၼ်ႈတႃႇတူဝ်ၶႃႈၼႆႉ ပၢင်သွၼ်တတ်းတေႃႇဝီႇတီႇဢူဝ်ႇၼႆႉ ၼႆ ဢၼ်ၶႃႈႁဵတ်းႁႂ်ႈၵေႃႈ ႁဵတ်းႁႂ်ႈၵေႃႈ ဢမ်ႇဢဝ်ငိုၼ်းသေပျႃး ၼႆ မိူဝ်ႈၶႃႈ မိူဝ်းတီႈမိူင်းတႆး မိူဝ်းလႄႇတီႈမိူင်းတႆးၼႆႉၶႃႈၼေႃႈ။ ၶႃႈၵေႃႈ ပၢင်သွၼ်ဢၼ်ၼႆႉၼႆႉ ၵူႈၵေႃႉတင်းတေလႆႈငိၼ်းၶၢဝ်ႇၶႃႈ ၵွပ်ႈႁူႉၼႃႇ ပေႃးတိတ်းတၢမ်းၶႃႈလႆႈၵေႃႈ တေႁူႉၶႃႈၼေႃႈ။ ဢၼ်ၼႆႉၼႆႉ ၶႃႈဢမ်ႇဢဝ်ငိုၼ်းသေပျႃးၶႃႈၼႃႇ။ ဢၼ်ၶႃႈမိူဝ်းသွၼ်ၼႆႉ ၵႃႈႁဵၼ်းၼႆႉ ၶႃႈၼၼ်ႉၶႃႈၼႆႉၼႆႉ ၶႃႈဢမ်ႇလႆႈဢဝ်။ ၶႃႈမိူဝ်းသဵင်ႈၼႆႉ ၶႃႈၸတ်းတီႈဝၢၼ်ႈႁဝ်းၶႃႈၼႃႇ။ ၶႃႈတင်းႁဵတ်းဝီႇတီႇဢူဝ်ႇႁႂ်ႈၵေႃႈ ပိုၼ်ၽႄႈတီႈၼႂ်းၾဵတ်ႉပုၵ်ႉၵွၼ်ႇၶႃႈ ဝႃႈပေႃးၽႂ်ၶႂ်ႈမႃး ၼႆၼႃႇ ၼႆၼႃႇ ၶႃႈတႅမ်ႈဝႆႉၶႃႈၼေႃႈ။ လိူၼ်ထီႉ လိူၼ်ထီႉ 3 ဝၼ်းထီႉ 7 8 9 10 ၼႃႇ လိူၼ်ထီႉ 3 ဢင်းၵိတ်ႉ ႁႂ်ႈၵေႃႈ ပေႃးၽႂ်ၶႂ်ႈမႃးသူၼ်ၸႂ် တၼ်းတတ်းတေႃႇဝီႇတီႇဢူဝ်ႇၼႆၸိုင် မႃးလႆႈၼႃႇ ဢမ်ႇဢဝ်ငိုၼ်းသေပျႃး။ ပေႃးဝႃႈ ၽႃႈႁူမ်ႇၶူဝ်းၼွၼ်းၵေႃႈ ဢမ်ႇဢဝ်မႃးၵေႃႈလႆႈ ယဝ်ႉၵေႃႈ ၶဝ်ႈၼမ်ႉတၢင်းၵိၼ်ၵေႃႈ ၶႃႈတေလဵင်ႉၼႆၶႃႈ။ ႁဵတ်းၸိူင်ႉၼႆဝႃႈၶႃႈၼႃႇ ၶႃႈမိူဝ်းသဵင်ႈမႃးၼႆႉ 16 သႅၼ်ပၢႆဢႃႈ ငိုၼ်းမိူင်းမၢၼ်ႈၶႃႈၼႃႇ 16 သႅၼ်ပၢႆ။ ယဝ်ႉၵေႃႈ ၶႃႈႁၢမ်ႈၸတ်းတီႈဝၢၼ်ႈႁဝ်းၼႃႇၼေႃႈၶႃႈ။ ၶႃႈၵေႃႈယုမ်ႇယမ်ဝႃႈ လုၵ်ႈဢွၼ်ႇမိူင်းႁဝ်းၵေႃႈ မၢင်ၽဝ်ႇၵေႃႈ တေမီးလုၵ်ႈဢွၼ်ႇဢၼ်သူၼ်ၸႂ်မၼ်းၼႆႉ ၵေႃႈမႃးၶိုၼ်ႈယူႇသၢမ်ၵေႃႉၶႃႈၼေႃႈ၊ မႃးၶိုၼ်ႈယူႇသၢမ်ၵေႃႉ။ တင်းဢိူင်ႇႁဝ်း တင်းဢိူင်ႇ တင်းမူတ်းဢဝ်ဢႃႈ တင်းမူတ်းၼၼ်ႉၶႃႈၼေႃႈ၊ တင်းမူတ်းဢႃႈ ၵေႃႈမႃးၶိုၼ်ႈယူႇသၢမ်ၵေႃႉ။ လိူဝ်ႁဵတ်းၸိူင်ႉၼၼ်ၵေႃႈ မီး 50 ပၢႆၶႃႈၼေႃႈ၊ 50 ပၢႆၼႆႉ ပဵၼ်မိူင်းပိူၼ်ႈလၢႆလၢႆ၊ ပဵၼ်မိူင်းမိတ်ႈ မိူင်းၵုတ်ႈ ဢမ်ႇႁူႉ တၢင်ႉယၢၼ်း ဢမ်ႇႁူႉ ယၢင်ႇဢေႃႈ တၢင်းလႂ်တၢင်းလီလၢႆလၢႆၵေႃႈ ဢမ်ႇႁူႉ ၼမ်မၼ်းၼမ်ဢႃႈၶႃႈၼႃႇ။ တႄႇဝႃႈ ဢၼ်ၵႆၵႆမၼ်းၵေႃႈ ပိူၼ်ႈမႃးၶႃႈ။ တီႈမႃး မူႇၸေႊၵေႃႈမႃး၊ ၼမ်ႉၶမ်းၵေႃႈမႃး၊ ယဝ်ႉၵေႃႈ ၵုၼ်လူင် ႁူဝ်ပၢင်ႇ ၸိူဝ်းၼႆႉၵေႃႈမႃး။ ၵႄႈလုၵ်ႈဢွၼ်ႇ တီႈၼႂ်းဢိူင်ႇႁဝ်းၶႃႈ လႆႈမီးသၢမ်ၵေႃႉၶႃႈၼေႃႈ ဢၼ်မႃးၶိုၼ်ႈ။ ၶႃႈၵေႃႈ ဝူၼ်ႉဝႃႈ လုၵ်ႈဢွၼ်ႇ တီႈၼႂ်းဝၢၼ်ႈႁဝ်း ၼႂ်းဢိူင်ႇႁဝ်းၼႃႇၼေႃႈ ၵေႃႈတေလႅပ်ႈတေသူၼ်ၸႂ်ႁိုဝ်ၼႆ ၵူၺ်းၵႃႈ ၵေႃႈ ၶဝ်ၵေႃႈဝူၼ်ႉဝႃႈ မၢင်ၽဝ်ႇ ၶဝ်ၵေႃႈတေဝူၼ်ႉဝႃႈ တၢင်းႁဝ်းဢမ်ႇပႆႇႁၼ်မၼ်းပဵၼ်ဢီႈသင်တႄႉတႄႉ ႁႂ်ႈၵေႃႈဢမ်ႇပႆႇႁူႉဝႃႈ မၼ်းသၢင်ႈလၢႆးလႆႈလႆႈၸိူင်ႉႁိုဝ်ၼၼ်ႉၼႃႇၼေႃႈ။ မိူဝ်ႈဢၼ်ၶႃႈၶႂ်ႈဝႃႈတႄႉၵေႃႈ မိူဝ်ႈၶႃႈသွၼ်ႁႂ်ႈၵေႃႈ ဢမ်ႇတၢပ်ႈဢဝ်ငိုၼ်းသေဢိတ်းဝႃႈၸိူင်ႉၼႆ ႁႂ်ႈၵေႃႈ ၶႃႈၵေႃႈသွၼ်မႃးတဵမ်တီႈ ၼႂ်းၶၢဝ်းတၢင်း 3 ဝၼ်းၶႃႈၼႃႇ။ မိူဝ်ႈလဵဝ်ၼႆႉ ဢၢင်ႈႁဵတ်း 4 ဝၼ်း ၸူးၸတ်းပဵၼ်ၵႂႃႇ 3 ဝၼ်းၶႃႈ။ 3 ဝၼ်းၼႆႉ ၼႆႉ သွၼ်ၵေႃႈပဵၼ်ၶႃႈသွၼ် ၵႃး ၶႃႈၵေႃႈႁေႃႈၵႃးႁႂ်ႈၵႂႃႇႁပ်ႉၼႂ်းဝဵင်း ႁႂ်ႈၼႂ်းဝၢၼ်ႈႁဝ်းႁမ်ႉ ၵႆဝဵင်းၶႂၢႆးၼၢႆႇပၢႆၼႃႇၶႃႈ။ ႁပ်ႉမႃးၼႂ်းဝဵင်းႁႄႉ ယဝ်ႉၵေႃႈ ၽၵ်းၵႃႈသင်ၼႆႉ ႁဝ်းၵေႃႈၸတ်းပၼ်မူတ်းမူတ်းၵၼ်ၼေႃႈ။ ႁဵတ်းၸိူင်ႉၼႆမႃးမိူၼ်ၵၼ်ၼႆၶႃႈ။ ၶႃႈၶႂ်ႈဝႃႈ မၢင်ၸိူဝ်းၵေႃႈမႃးဝႃႈ ဢေႈ သူၼႆႉ ဢမ်ႇၶႂ်ႈၸွႆႈတႆးသင်သေဢႃႈ ၸိူင်ႉၼၼ်ၼေႃႈ။ ၵူၺ်းၶႃႈ ၶႃႈၶႂ်ႈဝႃႈ ပေႃးဝႃႈႁဝ်းၶႃႈပႃးၸႂ်တႄႉတႄႉ ၸင်ႇၵွႆႈႁဵတ်း၊ ပေႃးဝႃႈႁဝ်းၶႃႈပႃးၸႂ်တႄႉတႄႉ ၼႆၶႃႈဝႃႈ မၼ်းၵိုင်ႇၶႃႈၼေႃႈ။ မၢင်မဵဝ်း မၢင်မဵဝ်းၼႆႉ ပေႃးဝႃႈႁဝ်းၶႂ်ႈလႆႈၾရီးပႅတ်ႈမူတ်းမူတ်း ၼႆ မၼ်းၵေႃႈဢမ်ႇလႆႈၼင်ႇၵၢင်ၸႂ်ဢၼ်ႁဝ်းၶႂ်ႈလႆႈၶႃႈၼေႃႈ။ တွၼ်ႈၼင်ႇႁဝ်းၶႃႈ ၶႂ်ႈၵႂႃႇတၢင်းၼႆႉၼႆ ပႂ်ႉၶီႇၵႃးၾရီးၼႆတႄႉ ယဝ်ႉၵၢၼ်ၶႃႈ၊ ပႂ်ႉၶီႇလိင်ႇပႅၼ်ႇပၼ်ပိူၼ်ႈၾရီး၊ ႁဝ်းၶႂ်ႈၵႂႃႇလဵဝ်တၢင်းပုၼ်ႉၼႆ ၵေႃႈပႂ်ႉၶီႇလိင်ႇပႅၼ်ႇၾရီးႁႄႉၵွၼ်ႇ၊ ႁိူဝ်းမိၼ် ၶိူင်ႈမိၼ်ၾရီးႁႄႉၵွၼ်ႇၼႆ မၼ်းပႆႇမီးၼၼ်ႉလႆႈၼၼ်ႉၼႃႇၼေႃႈ။ တႄႇဝႃႈမၢင်မဵဝ်းၵေႃႈ ၼႆႉပဵၼ်ၸိူင်ႉၼႆၶႃႈၼေႃႈ။ ၼႆႉၵေႃႈ တေပဵၼ်ၶၢဝ်းၶၢဝ်း ဢၼ်ပဵၼ်လၢႆးလႆႈ ယဝ်ႉၵေႃႈ ၶႃႈၵေႃႈပၼ်ႁႅင်း ၸိူဝ်းၼွင်ႉၼွင်ႉၶႃႈၼေႃႈ၊ ဢမ်ႇၸႂ်ႈၵေႃႈ ပီႈပီႈ ဢၼ်တေႁဵတ်းလၢႆး သၢင်ႈလၢႆးလႆႈ တီႈၼႂ်းၾဵတ်ႉသ်ပုၵ်ႉ ႁႂ်ႈဢမ်ႇဝႃႈ တီႈၼႂ်းယူႇထုပ်ႉ သေဢမ်ႇဝႃႈၶႃႈ။ သင်ၸိူဝ်ႉဝႃႈ ၵျိူၵ်ႈၼႅဝ်းၶႃႈ တတ်းတေႃႇ သေဢမ်ႇဝႃႈ ၵျိူၵ်ႈဢၼ်ၼႅဝ်းၶႃႈၶႃႈၼေႃႈ၊ မိူၼ်ၸိူင်ႉတူဝ်ၶႃႈတႄႉ ၶႃႈလုၵ်ႉမႃးတီႈသုၼ် တီႈလူၺ်ႈတီႈဢမ်ႇႁူႉလိၵ်ႈၶႅၼ် ပလိတ်ႉပလိတ်ႉပလိတ်ႉ ၸိူင်ႉၼႆ ႁႂ်ႈပဵၼ်မႃး ဢမ်ႇၸႂ်ႈလႄႈၼႆ ၸွမ်းၼင်ႇၶႃႈ လၢတ်ႈပၼ်ၵႂၢမ်းတႆး ႁႂ်ႈမၼ်းၽဵၼ်ႈလႆႈတီႈသုတ်းၼၼ်ႉ ႁႂ်ႈမၼ်းပွင်ႇၸႂ်ငၢႆႈလႆႈတီႈသုတ်း လူၺ်ႈတီႈႁဝ်းၶႃႈ လူၺ်ႈတီႈႁဝ်းၶႃႈ ဢမ်ႇမေႃလိၵ်ႈ ဢမ်ႇၸႂ်ႈ ဢမ်ႇမေႃလိၵ်ႈဢင်းၵိတ်ႉ ဢမ်ႇမေႃလိၵ်ႈထႆးၵေႃႈ ႁႂ်ႈမၼ်းပေႃးႁဵၼ်းလႆႈၵႂႃႇ ၼႆ မေႃလိၵ်ႈတႆး မေႃလိၵ်ႈတႆး ၵႂၢမ်းတႆးၵေႃႈ ႁႂ်ႈမၼ်းႁဵၼ်းၵႂႃႇလႆႈ ၼႆၼေႃႈ။ ၶႃႈၵေႃႈၶတ်းၸႂ်လၢတ်ႈပၼ် ႁႂ်ႈပွင်ႇၸႂ်ငၢႆႈလႆႈတီႈသုတ်းၶႃႈၼေႃႈ ဝႃႈပဵၼ်တီႈၼႂ်းပၢင်သွၼ်ၶႃႈ ၼႆ။ ဢူဝ်ႇၶေႇၶႃႈ မိူဝ်ႈၼႆႉၵေႃႈ တေၶၢဝ်းၶၢဝ်း တေမွၵ်ႈၼႆႉၶႃႈၼေႃႈ။ ၶႃႈ တေပၼ်ႁႅင်းၵူႈၵေႃႉၶႃႈ သူႈသူႈၶႃႈ တိုဝ်ႉၶႃႈ တိုဝ်ႉၶႃႈ။ ပေႃးႁဝ်းၶႂ်ႈႁဵတ်းၼႆ ႁႂ်ႈၵေႃႈႁဝ်းႁဵတ်းၵႂႃႇပုင်ႇမၢၼ်ႇ ႁဵတ်းၵႂႃႇၽဵၼ်ႈၽဵၼ်ႈ ႁဵတ်းၵႂႃႇၵူႈဝၼ်းၵူႈဝၼ်း ၼႆၸိုင် ၽီမိုဝ်းႁဝ်းၼၼ်ႉ တေယုၵ်ႉမုၼ်းၶိုၼ်ႈမႃးလႄႈ ယဝ်ႉၵေႃႈ တူဝ်ၸဝ်ႈၵဝ်ႇၵေႃႈ တေၶႅၼ်ႇၶိုၼ်ႈမႃးတိၵ်းတိၵ်းၶႃႈၼေႃႈ။ ယဝ်ႉၵေႃႈ ထိုင်တီႈဝႃႈ ႁဝ်းယုၵ်ႉမုၼ်း 1 ဝၼ်း 1 ဢိတ်းသေတႃႉၵေႃႈ ႁဝ်းယုၵ်ႉမုၼ်းတူဝ်ၸဝ်ႈၵဝ်ႇႁဝ်းၼႆႉ 1 ဝၼ်း 1%၊ 1 ဝၼ်း 1%၊ ပေႃးဝႃႈ 100 ဝၼ်းၵေႃႈ မၼ်းတဵမ်ၵႂႃႇ 100% ၼေႃႈၶႃႈ။ မိူဝ်ႈၽွင်းႁဝ်းၶႃႈႁဵတ်းႁႄၵေႃႈ မိူဝ်ႈၽွင်းႁဝ်းၶႃႈ တင်းတိုၵ်ႉႁဵတ်းၶတ်းၸႂ်ႁႄၵေႃႈ မိူဝ်ႈၽွင်းပိူၼ်ႈတင်းတိုၵ်ႉလိုဝ်ႈႁိူဝ်ႉယူႇၼၼ်ႉ ႁဝ်းၶႃႈၶတ်းၸႂ်၊ မိူဝ်ႈၽွင်းပိူၼ်ႈ ဢီႈသင်ၼေႃႈ တူၺ်းဢၼ်မူၼ်ႈဢၼ်ၵျေႃႇယူႇၼၼ်ႉ ႁဝ်းၶႃႈၵေႃႈ လဵပ်ႈႁဵၼ်းႁႄၵေႃႈ လူင်းမိုဝ်းႁဵတ်းသၢင်ႈၼႄ။ ထိုင်တီႈဝႃႈ ႁဝ်းလႆႈႁိူဝ်ႉလိူဝ်သေပိူၼ်ႈ ဢၼ်ပိူၼ်ႈလိုဝ်ႈၼၼ်ႉသေတႃႉၵေႃႈ ပေႃးဝႃႈ ပီမၼ်းပူၼ်ႉၵႂႃႇ 1 ပီ ပူၼ်ႉၵႂႃႇ 2 ပီၼႆ မၼ်းတေႁၼ်ၸႅင်ႈလႅင်းႁႅင်းၼႃႇၶႃႈ ဝႃႈႁဝ်း တူဝ်ၸဝ်ႈၵဝ်ႇႁဝ်းၼၼ်ႉၼႃႇၼေႃႈ ႁဝ်းၶိုၼ်းမႃးထတ်းတူၺ်းတူဝ်ၸဝ်ႈၵဝ်ႇႁဝ်းဝႃႈ ႁိူၺ်း ႁဝ်းၵႂႃႇၵႆလႆႈထိုင်မွၵ်ႈၵႃႈႁိုဝ်ယဝ်ႉၼၼ်ႉၼႃႇ ႁဝ်းၶိုၼ်းမႃးထတ်းၶိုၼ်းတူဝ်ၸဝ်ႈၵဝ်ႇႁဝ်းၸိူင်ႉၼႆၶႃႈ။ ဢူဝ်ႇၶေႇၶႃႈ ပဵၼ်ႁႅင်းၸႂ်ပၼ်တႃႇၵူႈၵေႃႉၶႃႈ။ မႂ်ႇသုင်ၶႃႈ။